မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 25 လိူၼ်ထူၼ်ႈ 6 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈတၢင်းပၢင်တိုၵ်း ဢိတ်ႇသရေးလႄႈ ဢီႇရၢၼ်းၶႃႈၼေႃႈ။ ဝၢႆးသေ တပ်ႉသိုၵ်းဢမေႇရိၵၢၼ်ႇ ဢဝ်ၶိူင်ႈမိၼ်လွင်ႉႁူၼ် ၵႂႃႇပွႆႇမၢၵ်ႇလူင်တူၵ်းသႂ်ႇတီႈ ၶူင်းသၢင်ႈၼိဝ်းၶလီးယႃး ၶွင်ဢီႇရၢၼ်း ႁဵတ်းႁႂ်ႈ ၶူင်းသၢင်ႈၼိဝ်းၶလီးယႃး ၶွင်ဢီႇရၢၼ်း လူႉလႅဝ်သုမ်းၵႂႃႇ ၶႂ်ႈဝႃႈတင်းၼမ်ၼႆ ဢၼ်ၼႆႉပဵၼ် ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ။ ၵမ်းၼႆႉ ပေႃးမႃးတူၺ်းၽၢႆႇတၢင်းဢီႇရၢၼ်းၶဝ်တႄႉၵေႃႈ ၶဝ်ၵေႃႈဢွၵ်ႇမႃးပိုၼ်ၽၢဝ်ႇဝႃႈ ၵွၼ်ႇတီႈ ဢမေႇရိၵၢၼ်ႇၶဝ်တေဢဝ်မၢၵ်ႇလူင်မႃးပွႆႇသႂ်ႇၼၼ်ႉၼႆ ဢီႇရၢၼ်းၶဝ်လႆႈယုၵ်ႉယၢႆႉၶၢႆႉတီႈ ဢၼ်ပဵၼ်ၵဵဝ်ႇၶွင်ႈလူၺ်ႈလွင်ႈ ၶိူင်ႈလၢၵ်ႈၼၢၵ်ႈ ဢၼ်တႃႇတေႁဵတ်းသၢင်ႈ ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၼၼ်ႉၼႆ ၶၢႆႉတီႈမၼ်းၵႂႃႇပႅတ်ႈယဝ်ႉၼႆ ၽၢႆႇတၢင်းဢီႇရၢၼ်းၶဝ်တႄႉၵေႃႈ လၢတ်ႈဝႃႈ ဢမ်ႇမီးလွင်ႈသုမ်းသင်ၼႆၶႃႈၼေႃႈ။ ၼႂ်းႁူဝ်ပၢၵ်ႇၼႆႉ တႃႇ 60 ပုၼ်ႈၼၼ်ႉ ဢီႇရၢၼ်းၶဝ်လႆႈၶၢႆႉၵႂႃႇဝႆႉတၢင်ႇတီႈ တီႈဢၼ်လွတ်ႈၽေးယဝ်ႉၼႆၶႃႈၼေႃႈ။ ၽၢႆႇဢီႇရၢၼ်းၶဝ်မႃးတွပ်ႇတီႈဢမေႇရိၵၢၼ်ႇၶဝ်။ ၵမ်းၼႆႉ ပဵၵ်ႉသမ်ႉဝႃႈ ဢီႇရၢၼ်းၼၼ်ႉ မၼ်းလၢတ်ႈဝႃႈ ဢမေႇရိၵၢၼ်ႇမႃး ဢဝ်ၶိူင်ႈမိၼ်ပွႆႇမၢၵ်ႇလူင်းသႂ်ႇယဝ်ႉၼႆသေတႃႉ ဢၼ်ဢီႇရၢၼ်းလၢတ်ႈဝႃႈ မၼ်းဢမ်ႇမီးလွင်ႈလူႉသုမ်းၼႆ ၵူၺ်းၵႃႈ ၼပ်ႉတင်ႈတႄႇဢမေႇရိၵၢၼ်ႇမႃးဢဝ်မၢၵ်ႇပွႆႇသေလႄႈ ၶိုၼ်းပွၵ်ႈမိူဝ်းၵႂႃႇၼႆ ၽၢႆႇတၢင်းဢီႇရၢၼ်းၶဝ်ၵေႃႈ ၶိုၼ်းယိုဝ်းသႂ်ႇ တၢင်းၵႃႇတႃႇၶႃႈၼေႃႈ။ တီႈမိူင်းၵႃႇတႃႇၼႆႉၵေႃႈ တေပဵၼ်တီႈတင်ႈတပ်ႉသိုၵ်းဢမေႇရိၵၢၼ်ႇ ဢၼ်ယႂ်ႇတီႈသုတ်း တၢင်းတႃဝၼ်းဢွၵ်ႇၵၢင်။ ယဝ်ႉၵေႃႈ ဝၢႆးသေ တူဝ်ႇၼႄႇ ထရမ်ႉ ပိုၼ်ၽၢဝ်ႇဝႃႈ ႁဵတ်းသၢင်ႈဢွင်ႇမၢင်ႇထၢင်ႇသႃးၵႂႃႇယဝ်ႉ တီႈဢၼ်တႃႇတေယႃႉပႅတ်ႈ ၶူင်းသၢင်ႈၼိဝ်းၶလီးယႃး ၶွင်ဢီႇရၢၼ်းၼၼ်ႉၼႆ ဢၼ်ပဵၼ်ၽၢႆႇတၢင်းဢီႇရၢၼ်းၶဝ်ၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ မီးလွင်ႈလူႉသုမ်း ၼႂ်းႁူဝ်ပၢၵ်ႇၼႆႉ မၼ်းလူႉသုမ်းမွၵ်ႈ 40 ပုၼ်ႈဝႆႉ 60 ပုၼ်ႈၼၼ်ႉ တၼ်းလႆႈၵႅတ်ႇၶႄႁႄႉၵင်ႈ လႆႈၶၢႆႉၵႂႃႇလူင်ႈၼႃႈ လႆႈၶၢႆႉဝႆႉထႃႈဢွၼ်တၢင်းယဝ်ႉၼႆ ဢီႇရၢၼ်းၶဝ်လႆႈပိုၼ်ၽၢဝ်ႇၸိူင်ႉၼၼ်သေဢမ်ႇၵႃးၼႆ ပေႃးဝႃႈဝၼ်းထႅင်ႈဝၼ်းၼိုင်ႈ ထိုင်မႃးၼႆ ၽၢႆႇတၢင်းဢီႇရၢၼ်းၶဝ်ၶိုၼ်း လႆႈယိုဝ်းၶီႇပၼႃးဝုတ်ႉၼႆႉ ယိုဝ်းသႂ်ႇၼႂ်းမိူင်းၵႃႇတႃႇၶႃႈၼေႃႈ ယိုဝ်းသႂ်ႇၼႆႉလၢႆသိပ်းလုၵ်ႈ။ ၵမ်းၼႆႉ ပေႃးဝႃႈ တီႈဢၼ်ဢီႇရၢၼ်းၶဝ်ယိုဝ်းသႂ်ႇတီႈမိူင်းၵႃႇတႃႇၼႆႉၵေႃႈ ယွၼ်ႉပိူဝ်ႈဢီႇရၢၼ်းၶဝ်ယၢမ်ႈပိုၼ်ၽၢဝ်ႇဝႆႉဝႃႈ ပေႃးဝႃႈဢမေႇရိၵၢၼ်ႇၶဝ်မႃးယိုဝ်းသႂ်ႇဢီႇရၢၼ်းမိူဝ်ႈလႂ် ဢၼ်ပဵၼ်တီႈတင်ႈတပ်ႉသိုၵ်းဢီႇရၢၼ်းၵူႈတီႈတီႈၼၼ်ႉ ဢီႇရၢၼ်းတေၶိုၼ်းတွပ်ႇတႅၼ်းဢမေႇရိၵၢၼ်ႇ ႁႂ်ႈပေႃးၵိုင်ႇထိူၵ်ႈၵိုင်ႇငၢမ်ႇၵၼ်ၼႆ။ ယဝ်ႉၵေႃႈ ဢီႇရၢၼ်းၵေႃႈလႆႈႁဵတ်းၸွမ်းၼင်ႇၶေႃႈၵႂၢမ်းဢၼ်ပိုၼ်ၽၢဝ်ႇဝႆႉ။ ဢီႇရၢၼ်းၵေႃႈယိုဝ်းသႂ်ႇတီႈတပ်ႉၶွင်ဢမေႇရိၵၢၼ်ႇ ဢၼ်ယိင်ႈယႂ်ႇတီႈသုတ်း တၢင်းတႃဝၼ်းဢွၵ်ႇၵၢင် ယူႇဝႆႉတီႈၼႂ်းမိူင်းၵႃႇတႃႇၶႃႈၼေႃႈ။ ၵမ်းၼႆႉ ပေႃးဝႃႈဢီႇရၢၼ်းၼႆႉယိုဝ်းသႂ်ႇတီႈမိူင်းၵႃႇတႃႇၼႆ ၽၢႆႇတၢင်းလူင်ပွင်ၸိုင်ႈၵႃႇတႃႇၶဝ်ၵေႃႈ ဢွၵ်ႇမႃးပိုၼ်ၽၢဝ်ႇ သၢၼ်ၶတ်းတေႃႇဢီႇရၢၼ်း ႁၢဝ်ႈႁၢဝ်ႈႁႅင်းႁႅင်း ယဝ်ႉၵေႃႈ ႁွင်ႉဢဝ်ၽွင်းတၢင်ၼွၵ်ႈမိူင်းၶွင်ဢီႇရၢၼ်းၼၼ်ႉမႃးဢုပ်ႇဢူဝ်း ယဝ်ႉၵေႃႈ မႃးႁဵတ်းလိၵ်ႈသၢၼ်ၶတ်းတေႃႇ ဢၼ်ပဵၼ်ၽွင်းၶဵဝ်ၶွင်ဢီႇရၢၼ်းၶႃႈၼေႃႈ ၽွင်းတၢင်ၼွၵ်ႈမိူင်းၶွင်ဢီႇရၢၼ်း။ ၵမ်းၼႆႉ တီႈၵႃႇတႃႇၼႆႉ တီႈတပ်ႉသိုၵ်းဢမေႇရိၵၢၼ်ႇ တီႈမိူင်းၵႃႇတႃႇၼႆႉ ၼႂ်းၶိူင်ႈၶီႇပၼႃးဝုတ်ႉ သႃႇလၢႆသိပ်းလုၵ်ႈ ယိုဝ်းသႂ်ႇတီႈၵႃႇတႃႇၼၼ်ႉၼႆႉ ဢၼ်တူၵ်းသႂ်ႇတီႈတပ်ႉသိုၵ်းဢမေႇရိၵၢၼ်ႇၼၼ်ႉ တေမီးလုၵ်ႈလဵဝ်ၵူၺ်း တီႈလိူဝ်ၼႆႉ ၵေႃႈပွင်ႇဝႃႈ ဢမေႇရိၵၢၼ်ႇၶဝ်လႄႈ တပ်ႉသိုၵ်းၵႃႇတႃႇၼၼ်ႉ လႆႈႁႄႉၵင်ႈတၢင်းၵၢင်ႁၢဝ်ပႅတ်ႈမူတ်းၶႃႈၼေႃႈ။ ယဝ်ႉၵေႃႈ ဢၼ်တူၵ်းသႂ်ႇတႄႉ ၶဝ်လၢတ်ႈဝႃႈ မီးလုၵ်ႈလဵဝ်ၵူၺ်း လွင်ႈလူႉသုမ်းတႄႉ မၼ်းဢေႇၼႃႇၼၼ်ႉၶႃႈၼေႃႈ။ ၵမ်းၼႆႉ ဝၢႆးသေ ဢမေႇရိၵၢၼ်ႇၵေႃႈ မႃးမၢင်ႇသႂ်ႇဢီႇရၢၼ်းယဝ်ႉ ဢီႇရၢၼ်းၵေႃႈ ၶိုၼ်းတွပ်ႇတႅၼ်းဢမေႇရိၵၢၼ်ႇယဝ်ႉၼႃႇ။ ဢီႇရၢၼ်းၼႆႉ တေယိုဝ်းသႂ်ႇယူႇ သွင်မိူင်းၶႃႈၼေႃႈ။ ၼိုင်ႈ ၵႃႇတႃႇ၊ သွင် ပႃႇရဵၼ်ႇၶႃႈၼေႃႈ ပႃႇရဵၼ်ႇၶႃႈၼေႃႈ။ မိူင်းပႃႇရဵၼ်ႇၼႆႉၵေႃႈ လႆႈဝႃႈ ဢီႇရၢၼ်းၶဝ်ယိုဝ်းသႂ်ႇၼင်ႇၵဝ်ႇ ယိုဝ်းၶီႇပၼႃးဝုတ်ႉသႂ်ႇ ၵူၺ်းၵႃႈဝႃႈ ဢမ်ႇမီးလွင်ႈတုမ်ႉတိူဝ်ႉသင် တီႈတပ်ႉသိုၵ်းဢမေႇရိၵၢၼ်ႇ တီႈပႃႇရဵၼ်ႇၶႃႈၼေႃႈ။ ယဝ်ႉၵေႃႈ တီႈၵႃႇတႃႇၵေႃႈ တေမီးလွင်ႈလူႉသုမ်း ဢိတ်းဢွတ်းၼႃႇ။ ႁဵတ်းၼႆသေလႄႈ ၵမ်းလိုၼ်းမႃး ဢမေႇရိၵၢၼ်ႇၵေႃႈ ဢွၵ်ႇမႃးဝၢႆးသေ ဢီႇရၢၼ်းၼၼ်ႉ ၶိုၼ်းတွပ်ႇတႅၼ်းၶိုၼ်းဢမေႇရိၵၢၼ်ႇယဝ်ႉၼႆ ဢမေႇရိၵၢၼ်ႇၼၼ်ႉ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉၵေႃႈ ဢွၵ်ႇမႃးလၢတ်ႈဝႃႈ တင်းဢိတ်ႇသရေးလႄႈ ဢီႇရၢၼ်းၼႆႉ လႆႈၶေႃႈတူၵ်းလူင်းလႆႈၸႂ် ၵိုတ်းပၢင်တိုၵ်းၵၼ်ယဝ်ႉ။ ဢၼ်ဢမေႇရိၵၢၼ်ႇၵႂႃႇယိုဝ်းသႂ်ႇတီႈတၢင်ႈၼိဝ်းၶလီးယႃးၶွင်ဢီႇရၢၼ်းၼၼ်ႉၵေႃႈ ဢမ်ႇၸႂ်ႈတွၼ်ႈတႃႇတေၵႂႃႇတိုၵ်းသိုၵ်းဢီႇရၢၼ်း၊ ယဝ်ႉၵေႃႈ ဢမ်ႇၸႂ်ႈတွၼ်ႈတႃႇတေပိၼ်ႇလႅၵ်ႈလၢႆႈၶူင်းသၢင်ႈၵၢၼ်မိူင်း ၵၢၼ်ဢုပ်ႉပိူင်ႇၽွင်းငမ်းမိူင်းၶွင်ဢီႇရၢၼ်း။ ယဝ်ႉၵေႃႈ ဢမေႇရိၵၢၼ်ႇၶဝ်ၵေႃႈ လႆႈၶတ်းၸႂ်ငူပ်ႉငီႉဢုပ်ႇဢူဝ်းတင်းသွင်ၽၢႆႇ ဢမ်ႇဝႃႈတေပဵၼ်ဢီႇရၢၼ်းလႄႈဢိတ်ႇသရေး ၵေႃႈလႆႈႁဵတ်းၸွမ်းၼင်ႇၶေႃႈတူၵ်းလူင်း ယဝ်ႉၵေႃႈ ၵိုတ်းပၢင်တိုၵ်းၵၼ်ၼႆၶႃႈၼေႃႈ၊ ၵိုတ်းပၢင်တိုၵ်းၵၼ်။ ၵမ်းၼႆႉ ဝၢႆးသေ ဢမေႇရိၵၢၼ်ႇ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ဢွၵ်ႇမႃးပိုၼ်ၽၢဝ်ႇယဝ်ႉ တင်းသွင်ၽၢႆႇ လႆႈၸႂ်ၵိုတ်းတိုၵ်းၵၼ်ယဝ်ႉၼႆ။ ၵမ်းၼႆႉ ပေႃးဝႃႈ တူဝ်ႇၼႄႇထရမ်ႉ ပိုၼ်ၽၢဝ်ႇဝၼ်းၼႆႉယဝ်ႉၼႆ ၽၢႆႇတၢင်းဢီႇရၢၼ်းၶဝ် သမ်ႉဢွၵ်ႇမႃးတွပ်ႇတူဝ်ႈဝႃႈ ႁဝ်းပႆႇလႆႈဢုပ်ႇသင်ၵၼ်တင်းဢိတ်ႇသရေး ယဝ်ႉၵေႃႈ ပႆႇလႆႈဢုပ်ႇသင်ၵၼ်တင်းဢမေႇရိၵၢၼ်ႇ။ ဢၼ်ဢမေႇရိၵၢၼ်ႇလၢတ်ႈဝႃႈ ဢိတ်ႇသရေးလႄႈတင်းဢီႇရၢၼ်းၼႆႉ လႆႈၶေႃႈတူၵ်းလူင်းၵၼ်ယဝ်ႉ ဝႃႈၼၼ် ဢမ်ႇၸႂ်ႈလွင်ႈတႄႉၼႃႇ။ ဢၼ်ၼႆႉပဵၼ်ဢီႇရၢၼ်းၶဝ် ဢွၵ်ႇမႃးတွပ်ႇတႅၼ်း ဢွၵ်ႇမႃးတွပ်ႇၵႄႈၶႆၶိုၼ်းၶႃႈၼေႃႈ။ ၼပ်ႉသေၼၼ်ႉၼႃႇ ဝၢႆးသေဝႃႈ မၼ်းဢမ်ႇၸႂ်ႈလွင်ႈတႄႉ ဢၼ်တီႈဢီႇရၢၼ်းၶဝ်မႃးပၢၵ်ႈပႅတ်ႈယဝ်ႉၼႆ ၵမ်းၼႆႉ ဢိတ်ႇသရေးၵေႃႈ ၶိုၼ်းယိုဝ်းသႂ်ႇၼႂ်းမိူင်းဢီႇရၢၼ်းထႅင်ႈၵမ်းၼိုင်ႈၶႃႈၼေႃႈ။ ယိုဝ်းသႂ်ႇၼႂ်းမိူင်းဢီႇရၢၼ်းထႅင်ႈၵမ်းၼိုင်ႈ။ ၵမ်းၼႆႉ ဢီႇရၢၼ်းၵေႃႈ ၶိုၼ်းတွပ်ႇမႃးၶိုၼ်း။ ပေႃးဝႃႈတွပ်ႇမႃးၼႆ ဢမေႇရိၵၢၼ်ႇၵေႃႈ သမ်ႉဢွၵ်ႇမႃး မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ တၢင်းလွၵ်ႇၵေႃႈဝႃႈ တၢင်းယွၵ်ႇၵေႃႈဝႃႈ တၢင်းၸႂ်လမ်ၵေႃႈပႃး တူဝ်ႇၼႄႇထရမ်ႉ ဢွၵ်ႇမႃးပိုၼ်ၽၢဝ်ႇထႅင်ႈၵမ်းၼိုင်ႈဝႃႈ တင်းသွင်ၽၢႆႇၼႆႉ ယႃႉလူႉလႅဝ်ပႅတ်ႈ ၶေႃႈတူၵ်းလူင်း ၶေႃႈလႆႈၸႂ်ၼႃႇ။ မိူၼ်ၸိူင်ႉၼင်ႇ ဢီႇရၢၼ်းၵေႃႈလၢတ်ႈဝႃႈ ဢမ်ႇလႆႈႁပ်ႉႁူႉလွင်ႈဢၼ်ဢိတ်ႇသရေးၶဝ် ဢမေႇရိၵၢၼ်ႇၶဝ် ဢုပ်ႇဝႃႈ ႁဝ်းတေတူၵ်းလူင်းၵိုတ်းတိုၵ်းၵၼ်ၼၼ်ႉ မၼ်းလႆႈပဵၼ်လွင်ႈတႄႉၼႃႇ။ ၵမ်းၼႆႉ ဢိတ်ႇသရေးၵေႃႈ သမ်ႉလၢတ်ႈဝႃႈ ဢီႇရၢၼ်းၼႆႉ ပူၼ်ႉပႅၼ်ၶေႃႈတူၵ်းလူင်းယဝ်ႉ။ ဢိတ်ႇသရေးၵေႃႈ ၶိုၼ်းလၢၵ်ႈၶီႇပၼႃးဝုတ်ႉၼႆႉ ယိုဝ်းသႂ်ႇဢီႇရၢၼ်းၶႃႈၼေႃႈ၊ ယိုဝ်းသႂ်ႇဢီႇရၢၼ်း။ ၵမ်းၼႆႉ ဢီႇရၢၼ်းဢဝ်ၶိုၼ်းမႃးတၢပ်ႇဢိတ်ႇသရေး။ ၵမ်းၼႆႉ ပေႃးတၢပ်ႇႁဵတ်းၼၼ် တင်းသွင်ၽၢႆႇၼႆႉ ဢမေႇရိၵၢၼ်ႇၼႆႉ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ ၶိုၼ်းဢွၵ်ႇမႃးလၢတ်ႈထႅင်ႈၵမ်းၼိုင်ႈဝႃႈ မၼ်း တင်းသွင်မိူင်းၼႆႉ လၢတ်ႈယၢပ်ႇၼႃႇ ၼႆၶႃႈဝႃႈၼႃႇ။ တူဝ်ႇၼႄႇထရမ်ႉ ၶႂ်ႈယွင်ႇယွင်ႇဝႃႈဝႃႈဝႆႉၶႃႈၼႃႇ။ တင်းသွင်မိူင်းၼႆႉ ႁဵတ်းႁႂ်ႈႁဝ်းလႆႈၸႂ်လမ်ၼႆၼၼ်ႉၶႃႈၼေႃႈ၊ မၼ်းၶႂ်ႈဝႃႈၼႆၼႃႇ။ တၢင်းႁဵတ်းတင်းသွင်မိူင်းၼႆႉ ဢမ်ႇထွမ်ႇႁဝ်းၼႆၼၼ်ႉၶႃႈၼေႃႈ။ တႄႉတႄႉမၼ်းၼႆႉ မၼ်းၵေႃႈယိုဝ်းသႂ်ႇဢီႇရၢၼ်းၼေႃႈ၊ ဢီႇရၢၼ်းၵေႃႈ ၶိုၼ်းတွပ်ႇတႅၼ်းမႃးၼေႃႈ။ ၵမ်းၼႆႉ ဢၼ်ဢီႇရၢၼ်းၵေႃႈလၢတ်ႈဝႃႈ ႁဝ်းဢမ်ႇမီးလွင်ႈလူႉသုမ်းသင်ၼမ်။ ၵမ်းၼႆႉ ပေႃးဝႃႈဢီႇရၢၼ်းၼႆႉ ယိုဝ်းသႂ်ႇတပ်ႉသိုၵ်းဢမေႇရိၵၢၼ်ႇ တီႈမိူင်းၵႃႇတႃႇၼၼ်ႉၵေႃႈ ဢမေႇရိၵၢၼ်ႇၵေႃႈလၢတ်ႈဝႃႈ ႁဝ်းဢမ်ႇမီးလွင်ႈလူႉသုမ်းသင်။ ၵမ်းၼႆႉ ဢၼ်ပဵၼ်ပရထႃးၼႃးထိပေႃးတီးၶွင်မိူင်းၵႃႇတႃႇၼၼ်ႉၵေႃႈလၢတ်ႈဝႃႈ ဢၼ်လၢႆးႁဵတ်းသၢင်ႈၶွင်ဢီႇရၢၼ်းၼၼ်ႉ မၼ်းပဵၼ်ဢၼ်ပူၼ်ႉပႅၼ် ပၵ်းပိူင်ဝူင်ႈၵၢင်ၸိုင်ႈမိူင်း ပူၼ်ႉပႅၼ်ၶေႃႈတူၵ်းလူင်း ၸၢတ်ႈၸိုင်ႈလုမ်ႈၾႃႉၼႃႇ။ တင်းသွင်ၽၢႆႇၵေႃႈ ၵၢဝ်ႇႁႃၵၼ်ၸိူင်ႉၼႆ။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ယဝ်ႉၼႆ မၼ်းမႃးၵဵဝ်ႇၶွင်ႈတင်းဢီႇရၢၼ်းလႄႈဢိတ်ႇသရေးၼႆႉ ၶိုၼ်းယိုဝ်းၵၼ်ၵႂႃႇမႃးၵမ်းၼိုင်ႈၶႃႈၼေႃႈ။ ဝၢႆးသေ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ပိုၼ်ၽၢဝ်ႇဝႃႈ သွင်ၽၢႆႇမီးၶေႃႈတူၵ်းလူင်းလႆႈၸႂ် ၵိုတ်းတိုၵ်းပၢင်တိုၵ်းၵၼ်ယဝ်ႉၼႆ ၵမ်းၼႆႉ ၵူၼ်းတင်းၼမ်ၵေႃႈ ဢွၼ်ၵၼ်ၸူမ်းၶႃႈၼေႃႈ၊ လၢႆလၢႆမိူင်းၵေႃႈ ဢွၼ်ၵၼ်ၸူမ်း။ ၵမ်းၼႆႉ ၶဝ်ၶႃသွင်ၵေႃႉယိုဝ်းၵၼ်ၼၼ်ႉၼႆႉ ဢမေႇရိၵႃႇၼႆႉ ၶိုၼ်းမႃးလၢတ်ႈထႅင်ႈၵမ်းၼိုင်ႈၼႃႇ၊ ၶိုၼ်းမႃးလၢတ်ႈထႅင်ႈၵမ်းၼိုင်ႈဝႃႈ ဢိတ်ႇသရေးၵေႃႈ လူဝ်ႇလႆႈၵိုတ်း၊ ဢီႇရၢၼ်းၵေႃႈ လူဝ်ႇလႆႈၵိုတ်း။ ဢၼ်ႁဝ်းတင်းသွင်ၽၢႆႇၼႆႉ မၼ်းလူဝ်ႇလႆႈပဵၼ် မၼ်းလူဝ်ႇလႆႈႁဵတ်းၸွမ်းၶေႃႈတူၵ်းလူင်း ယဝ်ႉၵေႃႈ ႁႂ်ႈပဵၼ်မိူင်းဢၼ်ၵတ်းယဵၼ်တင်းသွင်ၽၢႆႇ။ ဢမ်ႇၶႂ်ႈႁႂ်ႈဢိတ်ႇသရေးသုမ်းၼမ်လိူဝ်ၼႆႉ၊ ဢမ်ႇၶႂ်ႈႁႂ်ႈဢီႇရၢၼ်းၵေႃႈ သုမ်းၼမ်လိူဝ်ၼႆႉ။ တင်းသွင်ၽၢႆႇၼႆႉ လူဝ်ႇဢုပ်ႇၵၼ်လူၺ်ႈ လွင်ႈၵတ်းယဵၼ် လွင်ႈငမ်းယဵၼ်ၼႃႇ။ ဢမေႇရိၵၢၼ်ႇၵေႃႈလၢတ်ႈဝႃႈ ၼိဝ်းၶလီးယႃးဢီႇရၢၼ်းၵေႃႈ ႁဝ်းယႃႉပႅတ်ႈယဝ်ႉ၊ ၶိုဝ်းသွင်မိူင်းၵေႃႈ လူဝ်ႇလႆႈဢုပ်ႇၵၼ်ယဝ်ႉ။ ၼၼ်ႉၼႆၶႃႈၼႃႇ ပဵၼ်လွၵ်းလၢႆးၶွင် တူဝ်ႇၼႄႇထရမ်ႉ။ ၵမ်းၼႆႉ ပေႃးႁဵတ်းၼၼ်ၼႆ ဢိတ်ႇသရေးၵေႃႈ ပႆႇထွမ်ႇဢီႇရၢၼ်း၊ ဢီႇရၢၼ်းၵေႃႈ ပႆႇထွမ်ႇဢိတ်ႇသရေးၼႆ တိုၵ်ႉသိုပ်ႇပၢင်ပဵၼ်ပၢင်တိုၵ်းၵၼ်ၵႂႃႇ။ ၵမ်းၼႆႉ ဢမေႇရိၵၢၼ်ႇၼႆႉၵေႃႈ ဢိတ်ႇသရေးၼႆႉၵေႃႈ ႁၢင်ႈႁႅၼ်းၶိူင်ႈမိၼ်ၵႂႃႇ ၼပ်ႉလၢႆပၢၵ်ႇလမ်းၶႃႈၼေႃႈ။ ပေႃးဝႃႈ ဢီႇရၢၼ်းတိုၵ်ႉယိုဝ်းမႃးၵေႃႈ ဢိတ်ႇသရေးၼႆႉ တေၶဝ်ႈၵႂႃႇယိုဝ်းထိုင်ၼႂ်းမိူင်းဢီႇရၢၼ်းထႅင်ႈၵမ်းၼိုင်ႈၼႆ။ ဢိတ်ႇသရေးၼႆႉၵေႃႈ ႁၢင်ႈႁႅၼ်းၶိူင်ႈမိၼ် တႃႇတေၵႂႃႇယိုဝ်း။ ၵမ်းၼႆႉ ပေႃးဝႃႈ ဢိတ်ႇသရေးႁၢင်ႈႁႅၼ်းၶိူင်ႈမိၼ် တႃႇတေၵႂႃႇယိုဝ်းဢီႇရၢၼ်းၼႆ တူဝ်ႇၼႄႇထရမ်ႉ သမ်ႉလၢတ်ႈဝႃႈ ဢိတ်ႇသရေး ၼေႇတၼ်ႇယႃႇႁူး ဝၢႆႇၼႃႈၶိူင်ႈမိၼ်သူ မိူဝ်းၶိုၼ်းမိူင်းသူ၊ ယႃႇပေဢဝ်ၶိူင်ႈမိၼ်ၼႆႉ မႃးယိုဝ်းသႂ်ႇၼႂ်းမိူင်းဢီႇရၢၼ်းယဝ်ႉ၊ ဢုပ်ႇၵၼ်လႆႈယဝ်ႉ။ ယႃႇပေႁႂ်ႈမၼ်းလႆႈလူႉသုမ်းၼမ်လႃႇၵႂႃႇလိူဝ်ၼႆႉ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၶိူင်ႈၼိဝ်းၶလီးယႃးၶွင်ဢီႇရၢၼ်းၵေႃႈ ႁဝ်းယႃႉပႅတ်ႈယဝ်ႉ ၼႆၶႃႈၼေႃႈ။ ဢၼ်ၼႆႉ ဝႃႈ တူဝ်ႇၼႄႇထရမ်ႉၼႆႉ မၼ်းၵေႃႈမႃးတတ်းဝႆႉတင်းသွင်ၽၢႆႇ။ တူဝ်ႇၼႄႇထရမ်ႉၼႆႉ ႁႅင်းလႄႈ မၼ်းယၢမ်ႈလၢတ်ႈဝႆႉဝႃႈ ပေႃးဢီႇရၢၼ်းတွပ်ႇတူဝ်ႈမၼ်းမိူဝ်ႈလႂ် တီႈမၼ်းယိုဝ်းသႂ်ႇဢီႇရၢၼ်းသေ မိူဝ်းပွၵ်ႈမိူဝ်းၵႂႃႇ ပေႃးဝႃႈ ဢီႇရၢၼ်းၼႆႉ ၶိုၼ်းတွပ်ႇတႅၼ်းၶိုၼ်းမိူဝ်ႈလႂ်ၵေႃႈ ပွင်ႇဝႃႈ ဢီႇရၢၼ်းၼၼ်ႉ တေဢမ်ႇမီးသင်လိူဝ်ယဝ်ႉၼႆ မၼ်းယၢမ်ႈပိုၼ်ၽၢဝ်ႇဝႆႉၸိူင်ႉၼၼ်ၶႃႈၼေႃႈ။ ၵူၺ်းၵႃႈ ဢမ်ႇတၼ်းၶၢမ်ႈလၢႆဝၼ်းၶႃႈၼေႃႈ၊ ဢမ်ႇတၼ်းၶၢမ်ႈလၢႆဝၼ်း ႁၢင်ႇၵၼ်လၢႆၸူဝ်ႈမူင်းၵူၺ်း။ ဢမေႇရိၵၢၼ်ႇၵေႃႈ ပိၼ်ႇပၢႆႈလႅၵ်ႈလၢႆႈဝႃႈ ဢီႇရၢၼ်းၵေႃႈ တူၵ်းလူင်းလႆႈၸႂ်ဝႃႈ တႃႇတေၵိုတ်းပၢင်တိုၵ်း။ ၵမ်းၼႆႉ ဢီႇရၢၼ်းၵေႃႈ မႃးယွမ်းႁပ်ႉၶႃႈၼေႃႈ။ ၵမ်းလိုၼ်းမႃး ဢၼ်ဢီႇရၢၼ်းဝႃႈ ဢမ်ႇလႆႈဢုပ်ႇသင်ၵၼ် လွင်ႈတူၵ်းလူင်းၵိုတ်းတိုၵ်းၵၼ်ၼၼ်ႉမီး။ ၵူၺ်းၵႃႈ ၵမ်းလိုၼ်းမႃး ဢီႇရၢၼ်းၵေႃႈ ၶိုၼ်းဝႃႈ ပေႃးဝႃႈ ပဵၼ်ဝၼ်းတီႈၸႃႉ ပထမတီႈငဝ်းဝၼ်း ဢၼ်ဢုပ်ႇၵၼ်လႆႈ ဢုပ်ႇၵၼ်တင်ႈတႄႇမိူဝ်ႈဝႃးၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ငဝ်းလၢႆး